မုၼ်ၸဝ်ႈႁဵတ်းပွႆးၼႆႉ ႁဝ်းလႆႈၶိုၼ်ႈမိူင်းသၢင် ၽႂ်မႃးလူႇမႃးတၢၼ်း ႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း။ ၵမ်း ၵႂၢမ်းလွႆးလႆႈ ၵႂၢမ်းတႅင်ႇ ၵူၼ်းၼမ်ဝႃႈ ဢွင်ႈတၢင်ႇလႆႈ ယႃႇပေထူဝ်းၼႃႈ။ သမ်ႉလီဢၢႆပိူၼ်ႈၽွင်ႈဝႃႈ။ ႁေႃၵေႃႈ ယႃႇမၼ်ႈယၢမ်းႁေႃၵႂၢမ်းတႆး ဢဝ်ၵႂၢမ်းလွႆထႅင်ႈၽွင်ႈဢႃႈ။ ၵမ်းၼႆႉ တေလီဝႃႈ ၵႂၢမ်းတႆး ဢဝ်ၵႂၢမ်းလွႆဢိူဝ်ႈ။ ႁႂ်ႈဢဝ်တႃႇပႆၸဝ်ႈၸၢင်ႈ ဢိူဝ်ႈ မိူင်းၽီမၢၼ်ႈလီတႃႇ ၸႄႈတႃႇလမ်းဢိူဝ်ႈ လွႆၸဝ်ႈသၢင်ႈ ဢိူဝ်ႈ မိူင်းသၢင်ႈမၢၼ်ႈလီယမ် မၢၼ်ႈဢိူဝ်ႈ ယမ်ဢိူဝ်ႈ မိူင်းလေႃးၸဝ်ႈ ဢိူဝ်ႈ မၢၼ်ႈလီယမ်ဢိူဝ်ႈ ႁဝ်းလေႃးလႄႈ သုင်ႁူဝ်ယဝ်ႉ ၵႂၢမ်း လွင်ႈဝတီႇ လွင်ႈပေႃးၼႆႉ ပေႃးၼႆႉ တႃႇလႆႈငိုၼ်းၶွၼ်ႇ တီႈတေယွၼ်းၶၼ်ၵႂၢမ်းၸူးၸၼ်ၵူႈ ၵေႃႈၶေႃႈမွၵ်ႇ ၶႂၢင်ၸွင်ႇယွၼ်းၼၢင်း ၵႃႈသၢင်ႈမိူင်းၵႆ တွႆႇယႃႇလိုဝ်ႈသႂ်ႇႁၢင်ႈလီလိၵ်ႈ သၢဝ်ၼွင်ႉၽွင်း တီႈဢၼႃႇမီး တီႈလႂ်ၵေႃႈ ၶႅၼ်းတေႃႇၸႂ်ပွၵ်ႈမၢတ်ႈ ထုင်ႉတႃႇလမိူင်း တီႈၵိၼ်တီႈသဝ်း ၼွင်ႉႁဝ်း။